မႃးၸၵ်းၼႄပၼ်ၸိူင်ႉၼၼ်ၵူၺ်းၵေႃႈ မၼ်းပဵၼ်တီႈဢၼ်တီႈၼႂ်းတူဝ်ႁဝ်းၼႆႉၼေႃႈ။ ဢၼ်ပူၼ်ႉမႃးၼၼ်ႉ မီးႁႃႈပိူင်ဝႃႈၼၼ်လႄႈ မၼ်းပဵၼ်ဢဝိၵ်ႉၸႃႇႁေ သင်ႇၶႃႇရႁေ တၼ်ႇႁႃႇႁေ ဢုပႃႇတၢၼ်ႇႁေ ၽဝႁေ ဢၼ်ၼႆႉမၼ်းပဵၼ်ဢၼ်ပူၼ်ႉမႃးၼၼ်ႉ မီးဢတိတ်ႈဢၵျွင်းၼၼ်ႉ လွင်ႈတၢင်းမၼ်းၼႃႇ မီးႁႃႈပိူင်ၼၼ်ႉ ဢၼ်ႁဝ်းလႆႈမႃး ၽဝၸၢတ်ႈယၢမ်းလဵဝ်ၼႆႉၼႆၵေႃႈ ၵွပ်ႈပိူဝ်ႈသင်လႄႈ ႁဝ်းလႆႈမႃးၼႆ ၵွပ်ႈပိူဝ်ႈဢဝိၵ်ႉၸႃႇ ႁဝ်းဢမ်ႇႁူႉႁေလႄႈ ၼေႃႈ သင်ႇၶႃႇရ သမ်ႉႁဵတ်းသၢင်ႈႁၢင်ႈပွင်ႁေမႃး ၶိုင်သၢင်ႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇမႃး ၼေႃႈ ပေႃးဝႃႈ ဢၼ်ၶိုင်သၢင်ႈယူႇၸိူင်ႉၼၼ်ၼၼ်ႉၵေႃႈ သမ်ႉပဵၼ် ၸႂ်ၼႆႉ သမ်ႉမၵ်ႉမၼ်းၼႃႇ သမ်ႉၶႂ်ႈႁဵတ်း သမ်ႉပဵၼ်သူႈမၼ်းၼၼ်ႉၼေႃႈ။ ၸႂ်ႁဝ်းၼႆႉသူႈၼၼ်ႉၼႃႇ ပေႃးႁဵတ်းလွင်ႈသင်ၵေႃႈ ၸႂ်သမ်ႉၶႂ်ႈႁဵတ်း ၸႂ်သူႈၼၼ်ႉၼႃႇၼေႃႈ ၸႂ်သူႈၸႂ်မၵ်ႉမၼ်းၼႆႉ ပေႃးၸႂ်မၵ်ႉမၼ်းၼႆႉ ႁဵတ်းသၢင်ႈႁၢင်ႈပွင်ၵေႃႈ သမ်ႉပဵၼ်မႃး ၸႂ်ၸပ်းပႅၼ်း ႁွင်ႉဝႃႈ ဢုပႃႇတၢၼ်ႇ။ ပေႃးဢုပႃႇတၢၼ်ႇမီးၼႆၵေႃႈ သမ်ႉလႆႈသိုပ်ႇႁဵတ်းထႅင်ႈ ၵေႃႈ မၼ်းၵေႃႈၶဝ်ႈပဵၼ်ၵၢမ်ႇတြႃးႁေလႄႈ ပဵၼ်ၽဝၵႂႃႇ။ ဢၼ်ၼႆႉပဵၼ် ၸၢတ်ႈၵွၼ်ႇဝၼ်းလင်ၼၼ်ႉပဵၼ်မႃး။ ဢၼ်ႁဝ်းလႆႈမႃးၸၢတ်ႈယၢမ်းလဵဝ် ႁဝ်းမႃးပဵၼ်ၵူၼ်းႁဝ်းၼႆလႄႈ ႁဵတ်းသင်လႄႈ ႁဝ်းၸင်ႇမႃးပဵၼ်ၵူၼ်းၼႆ ၸၢတ်ႈၵွၼ်ႇႁဝ်း ဢိင်ပိုင်ႈဢဝိၵ်ႉၸႃႇ ႁဝ်းဢမ်ႇႁူႉႁေလႄႈ ႁဝ်းထၢင်ႇဝႃႈ ၽဝၵူၼ်းၼႆႉ မၼ်းၶႅမ်ႉၼႃႇၼႆ ဢဝိၵ်ႉၸႃႇ ႁဝ်းဢမ်ႇႁူႉႁေလႄႈ ႁဝ်းၵေႃႈႁဵတ်းၵၢမ်ႇတြႃး တႃႇတေပဵၼ်ၵူၼ်း ႁဝ်းၵေႃႈႁဵတ်းၵၢၼ်လီၵုသူဝ်ႇမႃး ၼေႃႈ။ သင်ႇၶႃႇရၼၼ်ႉၼႃႇ မၼ်းၵေႃႈမီး ပုင်ႇၺႃႇပိသင်ႇၶႃႇရ ဢပုင်ႇၺႃႇပိသင်ႇၶႃႇရ ဢၼိၸ်ႉၸပိသင်ႇၶႃႇရၼႆႉ မီးသၢမ်ဢၼ် ၼေႃႈ ပဵၼ်ၵႂၢမ်းလိၵ်ႈလႄႈ မၼ်းတေသုၵ်ႉယေႃးၵီႇ သုၵ်ႉႁူဝ်ယေႃးၵီႇၶဝ်ၵႂႃႇ။ ပေႃးဢဝ်ၵႂၢမ်းတႆးသဝ်းလႅင်းၼႆႉဝႃႈ ပုင်ႇၺႃႇပိသင်ႇၶႃႇရၼႆႉ ႁဝ်းႁဵတ်း ဢၼ်ႁဝ်းႁဵတ်းသၢင်ႈႁၢင်ႈပွင် ဢၼ်ပူၼ်ႉမႃးၼၼ်ႉလႄႈသင် တႃႇယၢမ်းတေႃႈလဵဝ်လႄႈသင် မိူဝ်းၼႃႈလႄႈသင် ဢၼ်ႁဝ်းတေႁဵတ်းၼၼ်ႉ ၵၢၼ်ဢၼ်ႁဝ်းႁဵတ်းၼၼ်ႉ သင်ႇၶႃႇရၼႆႉ ဢၼ်ပဵၼ်ၶိုင်သၢင်ႈႁၢင်ႈပွင်ၼၼ်ႉ ပုင်ႇၺႃႇပိသင်ႇၶႃႇရၼႆႉ ပဵၼ်ၵုသူဝ်ႇ ဢၼ်မီးတၢင်းၽိတ်း ဢၼ်တေပၼ်ၽွၼ်းလီၼႆႉ ႁွင်ႉဝႃႈၵုသူဝ်ႇ။ ဢၼ်ၼႆႉပဵၼ်ဢၼ်ၼိုင်ႈ။ မၢႆသွင် ဢပုင်ႇၺႃႇပိသင်ႇၶႃႇရၼႆႉ ပဵၼ်ဢၵုသူဝ်ႇ။ ဢၼ်ႁဝ်းတေႁဵတ်းၼႆႉ တေပဵၼ်ၵုသူဝ်ႇ ဢၵုသူဝ်ႇ။ ဢၵုသူဝ်ႇၼႆႉ ပဵၼ်သင်ၼႆ ၼေႃႈ မီးတၢင်းၽိတ်း သမ်ႉတေပၼ်ၽွၼ်းႁၢႆႉၼၼ်ႉ ၼႆႉပဵၼ်ဢၵုသူဝ်ႇ။ ၵၢၼ်မဵဝ်းလႂ်ၵေႃႈယဝ်ႉ တူဝ်ႁဵတ်းသူပ်းဢၸႂ်ၵျၢမ်ႇၼၼ်ႉ ပုင်ႇၺႃႇပိသင်ႇၶႃႇရၼႆႉ ပဵၼ်ၵုသူဝ်ႇ၊ ဢပုင်ႇၺႃႇပိသင်ႇၶႃႇရၼႆႉ ပဵၼ်ဢၵုသူဝ်ႇ။ သမ်ႉထႅင်ႈဢၼ်ၼိုင်ႈ ဢၼိၸ်ႉၸပိသင်ႇၶႃႇရၼႆႉ ဢၼိၸ်ႉၸပိသင်ႇၶႃႇရၼႆႉ ပဵၼ်ၵၢၼ်သမထ ၼေႃႈ ၵၢၼ်သမထၼႆႉ ပဵၼ်ဢၼိၸ်ႉၸပိသင်ႇၶႃႇရၼႆႉ မၼ်းၸင်ႇပဵၼ်ၵၢၼ်သၢၼ်တြႃး တႃႇတေၽႄႈတိူၼ်းၸႂ် မဵတ်ႉတႃႇ ပုတ်ႉထႃႇၼုသတိ ဢၼုသတိ 10 ပႃး ၸိူဝ်းၼႆႉ မၼ်းၸင်ႇႁွတ်ႈထိုင်လႆႈမိူင်းသၢင် လႆႈႁွင်ႉဝႃႈ ဢၼိၸ်ႉၸပိသင်ႇၶႃႇရ။ ပုင်ႇၺႃႇပိသင်ႇၶႃႇရၼၼ်ႉ တေပၼ်ပဵၼ်မိူင်းၵူၼ်းလီ မိူင်းၽီမျၢတ်ႈ၊ ဢပုင်ႇၺႃႇပိသင်ႇၶႃႇရၼၼ်ႉ ပၼ်ၵႂႃႇပဵၼ်ဢပႄႇသီႇတီႈၼႆၼၼ်ႉၼႃႇ။ ၸင်ႇဝႃႈ ႁဝ်းႁဵတ်းမႃး ပုင်ႇၺႃႇပိသင်ႇၶႃႇရလႄႈ ဢိင်ပိုင်ႈလွင်ႈဢမ်ႇႁူႉ သဵတ်ႈၸႃႇသီႇပႃး ႁဝ်းႁဵတ်းမႃးလႄႈ ပုင်ႇၺႃႇပိသင်ႇၶႃႇရလႄႈ ႁဝ်းမႃးပဵၼ်ၵူၼ်း။ မိူဝ်ႈႁဝ်းႁဵတ်းၼၼ်ႉၵေႃႈ ႁဝ်းသမ်ႉၸႂ်ၸပ်းၼႃႇ ၼေႃႈ ႁဝ်းသမ်ႉမၵ်ႉ သမ်ႉပျေႃႇႁဵတ်းၼၼ်ႉၼႃႇ ပေႃးလၢတ်ႈသိုဝ်ႈၵေႃႈ ႁဝ်းပျေႃႇႁဵတ်း ၼေႃႈ။ မိူၼ်ၼင်ႇဝႃႈ ႁဝ်းႁဵတ်းၵၢၼ်ၵုသူဝ်ႇၸၢတ်ႈၼႆႉၼႆၵေႃႈ ႁဝ်းၵေႃႈၸူမ်းႁဵတ်းၼၼ်ႉၼႃႇၼေႃႈ။ ၸၢတ်ႈၵွၼ်ႇၵေႃႈ မိူၼ်ၼၼ်ၵေႃႈဝႃႈ ၼၼ်ႉႁဝ်းၵေႃႈ ပႃးၸႂ်ႁဵတ်း၊ ပေႃးပႃးၸႂ်ႁဵတ်းၵေႃႈ ႁဝ်းၵေႃႈၸႂ်ၸပ်း ၼိူဝ်ၼႃႈၵၢၼ်ႁဝ်း ၼၼ်ႉပဵၼ်ဢုပႃႇတၢၼ်ႇၵႂႃႇ။ ပေႃးၸႂ်ၸပ်းႁဵတ်းသိုပ်ႇႁဵတ်းၼႆၵေႃႈ မၼ်းၵေႃႈပဵၼ်ၽဝၼႆႉ မၼ်းၵေႃႈယွၼ်ႉၵၼ်မႃး ၸိူင်ႉၼႆ ပဵၼ်လွင်ႈတၢင်းဢတိတ်ႈ ဢၼ်ပူၼ်ႉမႃးႁႃႈဢၼ် ပိတ်ႉသုပၼ်ႇ ဢၵျူဝ်းၶျိၼ်းယႃႇငႃးပႃးၼႆႉ ၽွၼ်းပၢင်ပိတ်ႉသုပၼ်ႇႁႃႈဢၼ် ႁဝ်းလႆႈမႃး ၸၢတ်ႈယၢမ်းလဵဝ်ၼႆႉ ႁဝ်းလႆႈမႃးၼႆႉ ႁဵတ်းသင်လႄႈ သမ်ႉပဵၼ်မႃး ယုၵ်ႉၼၢမ်ႇၶၼ်ႇထႃႇ ဢၼ်ပဵၼ်ဝိၺိၺ်ႇၼႆႉ ပဵၼ်ၸႂ်ၼေႃႈ ဝိၺိၺ်ႇ ဢၼ်ႁဝ်းမႃးတႄႇတင်ႈ ပတိသၼ်ႇထေႇဝိၺိၺ်ႇၼၼ်ႉၼႃႇၼေႃႈ ဝိၺိၺ်ႇ ၼၢမ်ႇယုၵ်ႉ သလႃႇယၼ ၽတ်ႉသ ၼေႃႈ ဝေႇတၼႃႇၼႆႉ ႁဝ်း ပိတ်ႉသုပၼ်ႇၶၼ်ႇထႃႇႁဝ်း ယၢမ်းတေႃႈလဵဝ်ၼႆႉ ဢၼ်ႁဝ်းလႆႈဝႆႉၼႆႉ ၼေႃႈ ႁဝ်းတႄႇတင်ႈသၼ်ႇထေႇမႃး ယဝ်ႉၵေႃႈမႃးပဵၼ် ယုၵ်ႉၼၢမ်ႇတူဝ်ၸႂ် ယဝ်ႉၵေႃႈမႃးပဵၼ် သလႃႇယတၼၼႆႉ မႃးမီးတႃႁူၶူႈၼင်သူပ်းတူဝ်ၸႂ် ၼေႃႈ။ ပေႃးမီးတႃႁူၶူႈၼင်သူပ်းတူဝ်ၸႂ်ၵေႃႈ သမ်ႉမီးဢၼ်တုမ်ႉတေႃႇလေႃႇမၼ်း တႃၵေႃႈတေလႆႈႁၼ် ႁူၵေႃႈတေလႆႈငိၼ်း ၶူႈလင်ၵေႃႈတေလႆႈၼူမ် သူပ်းၵေႃႈတေလႆႈၵိၼ်ယႅမ်ႉ ၼေႃႈ လိၼ်ႉတေလႆႈမီးဢရသႃႇ တူဝ်တေလႆႈထိတိူဝ်ႉ ၸႂ်တေလႆႈဝူၼ်ႉၼႆႉ သလႃႇယတၼၼႆႉ မၼ်းပဵၼ်မႃး မီးဢၼ်ထိတိူဝ်ႉမႃး ပေႃးမီးဢၼ်ထိတိူဝ်ႉၵေႃႈ ပဵၼ်မႃးဝေႇတၼႃႇ။ ဢၼ်ၼႆႉပဵၼ်ပိတ်ႉသုပၼ်ႇယၢမ်းလဵဝ် ဢၼ်ႁဝ်းလႆႈပဵၼ်ၼၼ်ႉၼႃႇ ဢၼ်ႁဝ်းမႃးၼင်ႈတြႃးယူႇ ၽွင်းယၢမ်းတေႃႈလဵဝ်ၼႆႉၵေႃႈ မၼ်းပဵၼ်ၼႂ်းပိတ်ႉသုပၼ်ႇ ဢၵျူဝ်း ၽွၼ်းပၢင်ပိတ်ႉသုပၼ်ႇ ဢၼ်ႁဝ်းလႆႈဝႆႉတေႃႈလဵဝ်ၼႆႉ ပဵၼ်ပိတ်ႉသုပၼ်ႇဢၵျူဝ်း ယၢမ်းတေႃႈလဵဝ်ၼႆႉ မီးႁႃႈဢၼ်။ ဢၼ်ၼၼ်ႉပဵၼ် ဝိၺိၺ်ႇ ၼၢမ်ႇယုၵ်ႉ သလႃႇယတၼ ၽတ်ႉသ ဝေႇတၼႃႇၼႆႉ ႁဝ်းယူႇဝႆႉၼႂ်းၼႆႉ ၸႂ်ႈႁႃႉ။ ၵမ်းၼႆႉ ယူႇတီႈၽဝႁဝ်းၼႆႉႁေၼႆႉ မၼ်းသမ်ႉယူႇၸိူင်ႉၼႆလၢႆလၢႆ လႆႈယူႇႁႃႉၼႆ မၼ်းဢမ်ႇလႆႈ။ တေလႆႈႁဵတ်းသၢင်ႈႁၢင်ႈပွင်ၼၼ်ႉၼႃႇ တေလႆႈႁဵတ်းသၢင်ႈႁၢင်ႈပွင်ၼႆႉ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ယူႇတေႃႈလဵဝ်ၼႆႉ သမ်ႉလႆႈပဵၼ်လွင်ႈတၢင်းမၼ်းၵႂႃႇ လွင်ႈတၢင်းယၢမ်းတေႃႈလဵဝ်ၼႆႉ ႁဝ်းႁဵတ်းၼႆႉ ပိတ်ႉသုပၼ်ႇဢၵျွင်း မၼ်းၵေႃႈသမ်ႉမီးႁႃႈပိူင် သမ်ႉၸၢင်ႈပဵၼ်ၸိူင်ႉႁိုဝ်ၼႆ ဢၼ်ႁဝ်း ပေႃးပဵၼ်ဝႃႈ ဝေႇတၼႃႇၼၼ်ႉ ႁဝ်းလႆႈဝႆႉတေႃႈလဵဝ်ၼႆႉ ႁဝ်းမီးတူဝ်ၶၼ်ႇထႃႇၼႆႉ ႁဝ်းတေမီးလွင်ႈထိတိူဝ်ႉႁေ ဝေႇတၼႃႇ ႁဝ်းတေမီးမႃး။ ပေႃးမီးဝေႇတၼႃႇ သမ်ႉၸၢင်ႈပဵၼ်သင် သမ်ႉၸၢင်ႈပဵၼ်တၼ်ႇႁႃႇ ၼေႃႈ။ တၼ်ႇႁႃႇဢၼ်ဝႃႈၼၼ်ႉ မၼ်းပွင်ႇဝႃႈ မိုတ်ႈႁၵ်ႉ ၼေႃႈ။ မိုတ်ႈၵေႃႈမိုတ်ႈ